သႃႇသၼႃႇၶမ်း ၵေႃးတမ ၶမ်းၽြႃးပဵၼ်ၸဝ်ႈႁဝ်းၶႃႈ သဵင်ႈၵႂႃႇယဝ်ႉ 2569 ဝႃႇ ၶဝ်ႈမႃးၼႂ်းႁွင်ႈတွင်ႉလိူၼ် 7 မႂ်ႇၸိုၼ်ႈၶိုၼ်ႈလႆႈ 4 ဝၼ်း တၼ်းၸေႇၶၼေႇ မိူဝ်ႈၼႆႉ ဢရိယသၸ်ႉၸႃႇသီႇပႃး တဵမ်ထူၼ်ႈယဝ်ႉ။ ႁဝ်း ၸဝ်ႈပေႃႈဝုၼ်းၸုမ်ႉ ဢုယႃႇၼသင်ႇဝရ မိူင်းၽူင်း လႄႈ ၸဝ်ႈႁွတ်ႈၽႅဝ်မႃး မႃးၼင်ႈၶဝ်ႈၵမ် ၼင်ႈတြႃး မဵတ်ႉတႃႇၵရုၼႃႇ ၽီသၢင်သတ်းၵူၼ်း ပူၺ်ႇဝၢၵ်ႈ ၽႄၸွၼ်း ၵုသူဝ်ႇၼႃႇပုၼ် တီႈထမ်ႈလူင် မင်ႇၵလႃႇ မႁႃႇမုၼိ ပုတ်ႉထရင်ႇသီႇမုၼိ ထမ်ႈလူင်မိူင်းၵႅတ်ႇ ထႃႇၼတီႈၼႆႈ ပဵၼ်တီႈထွတ်ႈတီႈမျၢတ်ႈ ပဵၼ်တီႈၸဝ်ႈယႃႇသေႇသေႇသွင်ႇ 84000 လၢႆၸဝ်ႈလၢႆပႃး မႃးၼင်ႈတြႃး ဢဝ်ၵတ်းဢဝ်ယဵၼ် ဢဝ်ၼိပ်ႉပၢၼ်ႇၼႂ်းထမ်ႈၼႆႉၵေႃႈ မီးၼမ် မီးထၢတ်ႈတေႃႇယူႇၼႂ်းထမ်ႈၼႆႉ ၼမ်တႄႉတႄႉ မီးပဵၼ် 84000 သူႇ ယဝ်ႉသမ်ႉ ၽြႃးပဵၼ်ၸဝ်ႈ ၵၵုသၼ်ႇထၵေႃႈ ၸၢင်ႈႁွတ်ႈၽႅဝ်မႃး မႃးယဵပ်ႇၸၢၵ်ႈၽႃႇတိၼ်ဝႆႉ၊ ၽြႃးပဵၼ်ၸဝ်ႈ ၵုၼၵမၼၵေႃႈ မႃးယဵပ်ႇႁွႆးၽႃႇတိၼ်ဝႆႉ၊ ၽြႃးပဵၼ်ၸဝ်ႈ ၵတ်ႉသပၵေႃႈ မႃးယဵပ်ႇႁွႆးၽႃႇတိၼ်ၽႃႇမိုဝ်းဝႆႉ၊ ၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉၵေႃႈ လႆႈမႃးယဵပ်ႇႁွႆးတိၼ်ဝႆႉ။ ယဝ်ႉသမ်ႉ ပေႃးထိုင်လၵ်းထၵ်ႉ ၽြႃးဢရိယမဵတ်ႉတေႇယၸဝ်ႈၼႆႉၵေႃႈ တေမႃးယဵပ်ႇႁွႆးၽႃႇတိၼ်ဝႆႉတီႈၼႆႈ ပဵၼ်တီႈထွတ်ႈတီႈမျၢတ်ႈ ပဵၼ်တီႈၵတ်းတီႈယဵၼ် ပဵၼ်ဝဵင်းၼၵႃး။ တၢင်းတႂ်ႈၼႆႉ ပဵၼ်ပိုင်ႈလူင် ပဵၼ်ႁူးႁဵဝ်လူင်၊ တၢင်းလိုၵ်ႉၼႆႉ တေမီးမွၵ်ႈ 1000 ဝႃး ပွင်ႇပဵၼ်ၼမ်ႉသိမ်။